မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးၸဝ်ႉၶႃႈၼေႃႈ မႃးၸဝ်ႉ မႃးၸဝ်ႉလိူဝ်ၵူႈဝၼ်းၶႃႈ။ မိူဝ်ႈၼႆႉၶႃႈ ၵၼ်ႇတေႃးၶႃႈၼေႃႈ ၵၼ်ႇတေႃးဢွၼ်တၢင်းၶႃႈ ၼွမ်းၵၼ်ႇတေႃးၶႃႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ မိူဝ်ႈဝႃး မိူဝ်ႈသိုၼ်း ႁဝ်းၶႃႈလၢတ်ႈဝႃႈ ၶမ်ႈၽုၵ်ႈ တေလႆႈမႃးတေႃႇ ပေႃးဢွၵ်ႇဝႃႇၼႆ ႁဝ်းၶႃႈၵေႃႈ မႃးၸွမ်းၼင်ႇႁဝ်းၶႃႈလၢတ်ႈဝႆႉၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ဢၼ်ၼႆႉပဵၼ်လၢႆးၵၢၼ်ၸိၼ်းသႄႇၶႃႈဢေႃႈ။ လၢႆးၵၢၼ်ၸိၼ်းသႄႇ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ လၢႆးၵၢၼ်ၸိၼ်းသႄႇၼႆႉ ႁဝ်းၶႃႈ လၢတ်ႈယူႇ ၶၢဝ်းယၢမ်းၵၢင်ၶမ်ႈ 8 မူင်း တေႃႇထိုင် 10 မူင်း ၵူႈၶမ်ႈၶႃႈ။ ၵူၺ်းၵႃႈ မိူဝ်ႈမၢင်ဝၼ်းၵေႃႈ တၼ်းလႃႈ မၢင်ဝၼ်းၵေႃႈ တၼ်းၸဝ်ႉ ႁဵတ်းၼႆၶႃႈဢေႃႈ။ ၵႃႈၼႃႈၵၢၼ်သုၼ်ႇတူဝ်ၽွင်ႈၶႃႈၼေႃႈ။ ဢၼ်မႃးဢုပ်ႇ ပေႃႈမႄႈပီႈၼွင်ႉၵေႃႈ ပဵၼ်ၼႃႈၵၢၼ် ပုၼ်ႈၵူၼ်းတင်းၼမ်ၶႃႈ။ ႁဝ်းၶႃႈတေထၢမ်ၸိၼ်းသႄႇ မိူၼ်ၼင်ႇဝႃႈ ႁဝ်းၶႃႈထၢမ်ဝႃႈ ၵူၼ်းၵိူတ်ႇပီပၢင်တၢႆး ၵူၼ်းၵိူတ်ႇပီငူး ၵူၼ်းၵိူတ်ႇပီလိင်း ၵူၼ်းၵိူတ်ႇပီပႄႉ ပီလႂ်လႄႈ တင်းပီလႂ် ဢမ်ႇမႅၼ်ႈၵၼ်ၼႆၶႃႈ။ ႁဝ်းၶႃႈတေထၢမ်ပဵၼ်ၶေႃႈထီႉၼိုင်ႈ ၵူႈဝၼ်းၵူႈဝၼ်းၶႃႈ။ ၽႂ်လႂ်ၵိူတ်ႇပီပႄႉ ၽႂ်လႂ်ၵိူတ်ႇပီလိင်း ၽႂ်လႂ်ၵိူတ်ႇပီပၢင်တၢႆး ၽႂ်လႂ်ၵိူတ်ႇပီမူ ၽႂ်လႂ်ၵိူတ်ႇပီငူး ပီ ၼႂ်းၵႃႈ 12 တူဝ်သတ်းၼၼ်ႉ ႁဝ်းၶႃႈတေမႃးထၢမ်ၸိူင်ႉၼႆ ၵူႈဝၼ်းၵူႈဝၼ်းၶႃႈ။ ဝၼ်းၼိုင်ႈလႄႈဝၼ်းၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၽႂ်လႂ်ၵိူတ်ႇပီသတ်းတူဝ်သင် တင်းတူဝ်သင် ဢၼ်ဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ ၵိူတ်ႇပီမူ တင်းပီၵႆႇ ပီလိင်း တင်းပီသိူဝ် ပီပၢင်တၢႆး တင်းပီငိူၵ်ႈ ႁဵတ်းၼႆ ဢၼ်လႂ်ဢမ်ႇမႅၼ်ႈၵၼ်ၼႆ ႁဝ်းၶႃႈတေထၢမ်ပဵၼ်ဝၼ်းပဵၼ်ဝၼ်းၶႃႈ။ ယဝ်ႉၵေႃႈ ႁူဝ်ၶေႃႈထီႉသွင်ၵေႃႈ ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈၼႃႇ။ ႁဝ်းၶႃႈ ၵွပ်ႈပိူဝ်ႈႁဝ်းၶႃႈလူဝ်ႇႁူႉထၢတ်ႈမၼ်းၼႃႇ။ ၵမ်းၼႆႉသမ်ႉ ၶေႃႈထီႉသၢမ်ၼႆႉ ႁဝ်းၶႃႈတေထၢမ်ဝႃႈ ၵူၼ်းဢၼ်ထၢတ်ႈၸႂ်တူၵ်းၼႃႇ ၵူၼ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းယူႇဢမ်ႇလီ ၼင်ႇႁိုဝ်တေၸဵဝ်းယူႇလီၵိၼ်ဝၢၼ် ဢၼ်ၵူၼ်းဢၼ်ထၢတ်ႈၸႂ်တူၵ်း ႁႂ်ႈၶိုၼ်းမီးႁႅင်းၸႂ် ထၢတ်ႈၸႂ်ၶိုၼ်းၼႆၵေႃႈ ႁဝ်းၶႃႈထၢမ်ဝႃႈ ၵူၼ်းၸိူဝ်းၼၼ်ႉ ၶဝ်လူဝ်ႇလႆႈၼုင်ႈၶူဝ်းသီသင်ၶႃႈၼႆ ႁဝ်းၶႃႈထၢမ်ပၼ်ၵူႈဝၼ်းၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း ႁဝ်းတေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ ၸိူဝ်းၼႆႉ ႁဝ်းၶႃႈထၢမ်ပၼ်ၵူႈဝၼ်းၵူႈဝၼ်း။ ယဝ်ႉၵေႃႈ ၶေႃႈထီႉႁႃႈ ႁဝ်းၶႃႈတေထၢမ်ဝႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ်ၼႃႇ ၵႃႉၶၢႆၶူဝ်း ၶၢႆၵုၼ်ႇ ၶၢႆၶူဝ်းၵူႈမဵဝ်း ႁႂ်ႈၶၢႆလီၼႆ ႁဝ်းၶႃႈတေလႆႈသႂ်ႇသိူဝ်ႈၶူဝ်းသီသင် ၸိူဝ်းၼႆႉၵေႃႈ ႁဝ်းၶႃႈထၢမ်ၵူႈဝၼ်းၶႃႈ ၼႂ်းၶေႃႈထီႉႁႃႈ။ ၼႂ်းၶေႃႈထီႉႁူၵ်းၼႆႉ ႁဝ်းၶႃႈတေထၢမ်ဝႃႈ တေၵႂႃႇတၢင်းလႂ် ၵႂႃႇၽၢႆႇတၢင်းလႂ် ႁႂ်ႈၽီၵူၼ်းမီးမဵတ်ႉတႃႇႁၵ်ႉႁဝ်းၶႃႈ။ ၼႆႉၵေႃႈပဵၼ်ၶေႃႈထီႉႁူၵ်းၶႃႈ။ ၼႂ်းၶေႃႈထီႉၸဵတ်းၵေႃႈ တေၵႂႃႇတၢင်းလႂ်ၶႃႈ ႁႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ႁဝ်းၶႃႈတေထၢမ်ပၼ်ၵူႈဝၼ်းၵူႈဝၼ်း။ ၸွမ်းၼင်ႇႁဝ်းၶႃႈထၢမ်ၼႆႉၵေႃႈ ပဵၼ်ၽွၼ်းလီ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼၼ်ႉၶႃႈ။ ၵူၼ်းဢၼ်မႃးထွမ်ႇၼၼ်ႉၶႃႈ လႆႈၽွၼ်းလီ လႆႈဢဝ်ၵႂႃႇၸႂ်ႉပဵၼ်ၽွၼ်းလီ ၵွပ်ႈပိူဝ်ႈႁဝ်းၶႃႈထၢမ်မိူဝ်ႈၼႆႉ ပုၼ်ႈတႃႇၸႂ်ႉဝၼ်းမိူဝ်ႈၽုၵ်ႈ ၶႃႈၼႆၶႃႈဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ထၢမ်ၶေႃႈထီႉပႅတ်ႇၵေႃႈ တေထၢမ်လွင်ႈဝႃႈ မိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉပထမ တင်ႈတႄႇႁဵတ်းၼႃႈၵၢၼ်သင်ၶႃႈ ႁႂ်ႈပဵၼ်လွင်ႈလီ လႄႈ ႁႂ်ႈပဵၼ်မင်ႇၵလႃႇ ပုၼ်ႈတႃႇတူဝ်ႁဝ်းၶႃႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ ဢၼ်ႁဝ်းၶႃႈထၢမ်ထႅင်ႈဝႃႈ ဢၼ်ဢမ်ႇထုၵ်ႇလီႁဵတ်း မီးသင်ၽွင်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ လႄႈ ၵူၼ်းယိင်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် တေလႆႈသတိဝီႇရိယ ၸိူင်ႉႁိုဝ်ၽွင်ႈ ၸိူဝ်းၼႆႉၶႃႈ ႁဝ်းၶႃႈထၢမ်။ ၼွၵ်ႈသေၼၼ်ႉၵေႃႈ ႁဝ်းၶႃႈတေသိုပ်ႇထၢမ် လွင်ႈတူဝ်ၼပ်ႉၶႃႈ။ ႁဝ်းၶႃႈ ၶဝ် ၶႃႈၸိုဝ်ႈဝႃႈ ၶူးမိူင်းလီၶႃႈ၊ ၸၢၵ်ႇၶူးမိူင်းလီ ၵဵင်းမႆႇၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၵႆႈလိုမ်းၼႄႉၼမ်းတူဝ်ၶႃႈ။ ၶႃႈၸိုဝ်ႈႁွင်ႉဝႃႈ ၶူးမိူင်းလီ ယူႇၵဵင်းမႆႇၶႃႈ။ ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ထၢမ်ဝႃႈ တူဝ်ၼပ်ႉ ပုၼ်ႈတႃႇၵူၼ်းႁဵတ်းၵၢၼ် ၵၢပ်ႈပၢၼ်မႂ်ႇ မိူၼ်ၼင်ႇ MLM e-marketing ၼႃႇ ၶဝ်ၸိူဝ်းၼၼ်ႉ ထုၵ်ႇလီၸႂ်ႉတူဝ်ၼပ်ႉၸိူင်ႉႁိုဝ်ၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ၶၢႆ မိူၼ်ၼင်ႇ ၶိူင်ႈၸႂ်ႉၾႆးၾႃႉ ၶၢႆၶွမ်ႇပိဝ်ႇတႃႇ ၶၢႆၾူၼ်း ၶဝ်ၸိူဝ်းၼၼ်ႉ ထုၵ်ႇလီၸႂ်ႉမၢႆတူဝ်ၼပ်ႉၸိူင်ႉႁိုဝ် ႁႂ်ႈပေႃးမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈၶႃႈ။ ယဝ်ႉၵေႃႈ ၵူၼ်းဢၼ်ၶၢႆဝၢႆႇၾၢႆႇ ဢမ်ႇၼၼ်ၵေႃႈ တိတ်းတင်ႈဢိၼ်ႇထႃႇၼႅတ်ႉ ၶဝ်ၸိူဝ်းၼၼ်ႉ ပရူဝ်ႇၵရႅမ်ႇမႃႇ ၼႃႇၶႃႈ ၸိူဝ်းၼၼ်ႉၼႃႇ ၶဝ်တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၼႆ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၼႃႇၶႃႈၼေႃႈ။ ယဝ်ႉၵေႃႈ ၵူၼ်းၶၢႆၶွင်ၵဝ်ႇ ၶၢႆၶူဝ်းၶွင်လီ မိူၼ်ၼင်ႇ ၶၢႆၶူဝ်းသွင်ႇ ၶၢႆၽြႃးၸိူဝ်းၼႃႇ ၶၢႆႁၢင်ႈၶုၼ်ၽီ ႁၢင်ႈထၢဝ်းဝဵတ်ႉသုဝၼ်ႇ ႁၢင်ႈၶုၼ်ၽြႃးဢိၼ်း ၽြႃးၽူမ်ႇ ၸိူဝ်းၼၼ်ႉၼႃႇ ၽြႃးၽိၵၼဵတ်ႉ ၶဝ်ၸိူဝ်းၼၼ်ႉ ၵူၼ်းၵႃႉၶၢႆၸိူဝ်းၼႆႉ ၶဝ် တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၶႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ ၸိူင်ႉၼႆၶႃႈၼေႃႈ။ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်။ ထၢမ်ထႅင်ႈဝႃႈ မိူၼ်ၼင်ႇၵူၼ်းႁဵတ်းၵၢၼ်ႁူင်းငၢၼ်းယႂ်ႇယႂ်ႇၶဝ် ၸိူဝ်းၼၼ်ႉ မၢႆၽူင်းၶဝ်လူဝ်ႇၸႂ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်။ ယဝ်ႉၵေႃႈ ၼႂ်းၶေႃႈထီႉႁူၵ်း ထၢမ်ဝႃႈ ၵူၼ်းၶၢႆတီႈလိၼ် ၵူၼ်းၶၢႆႁိူၼ်း ၵူၼ်းႁဵတ်း လူင်းႁႅမ်းၶၢႆၸိူဝ်းၼႆႉ ၶဝ်တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၽၢႆႇႁဵတ်းၵၢၼ်မိူင်းၶဝ်တင်းသဵင်ႈၵေႃႈ တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၼင်ႇ ၸုမ်းဢၼ်ပေႃးၾႆးမႆႈ ပိူၼ်ႈႁွင်ႉၵႂႃႇဝွတ်ႇၾႆးၼၼ်ႉၶႃႈ၊ ၼႂ်းၵႂၢမ်းမိူင်းတႆးႁဝ်းၶႃႈ ပိူၼ်ႈႁွင်ႉ မီးတၢတ်ႉတပ်ႉၾွႆႉ ဝႃႈၼၼ်။ ဢၼ်ၼၼ်ႉ ၶဝ်တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၼႆ ႁဝ်းၶႃႈတေထၢမ်တီႈၸိၼ်းသႄ ႁႂ်ႈၸိၼ်းသႄတွပ်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၵႂႃႇ ပဵၼ်မဵဝ်းပဵၼ်မဵဝ်းၶႃႈၼေႃႈ။ ၶႃႈ ပေႃးၸိၼ်းသႄတၼ်းၵေႃႈ ၽိတ်ႈမွၵ်ႇၸိၼ်းသႄၶႃႈ မႃးၼင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၸိၼ်းသႄ တေမႃးၵႄႈလိတ်ႈ ၶေႃႈထၢမ် ၶေႃႈတွင်ႈထၢမ် ၶွင်ၶူးမိူင်းလီ ဢၼ်ပဵၼ်တူဝ်တႅၼ်း ၽူႈထွမ်ႇငိၼ်းႁဝ်းၶဝ်လႄႈ ၵဵပ်းဢဝ်ၶေႃႈထၢမ် ဢၼ်ပီႈၼွင်ႉႁဝ်းထၢမ်ၶဝ်ႈမႃး ႁႂ်ႈမႃးထၢမ် တွင်ႈထၢမ်ၸိၼ်းသႄ၊ ၸိၼ်းသႄၵေႃႈ တေၵႄႈလိတ်ႈႁႂ်ႈလႆႈ ၸႅင်ႈၸႅင်ႈလႅင်းလႅင်း ၼႂ်းၶေႃႈထၢမ် ဢၼ်ၶူးမိူင်းလီထၢမ်ၶဝ်ႈမႃးၼၼ်ႉၼေႃႈ။ ဢွၼ်ၵၼ်ပိုတ်ႇထွမ်ႇငိၼ်းၸွမ်းၵၼ်ၶႃႈ။ ယဝ်ႉၵေႃႈ ဝၢႆးလိုၼ်းမႃး ႁဝ်းၵေႃႈတေမႃးလၢတ်ႈလွင်ႈတူဝ်ၼပ်ႉ ဝႃႈ မၢႆၽူင်းႁဝ်းၼၼ်ႉၼႃႇႁႃႉ ယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႃႇႁႃႉ ဝႃႈတူဝ်ၼပ်ႉၸိူင်ႉႁိုဝ် မၼ်းတေလီ မီးၽွၼ်းလီၸိူင်ႉႁိုဝ်။ ယဝ်ႉၵေႃႈ ၼႃႈၵၢၼ်ႁဝ်းႁဵတ်းလႄႈ တင်းမၢႆၽူင်းႁဝ်းၸႂ်ႉၼႆႉ ၸွင်ႇၵႂႃႇၸွမ်းၵၼ်လႆႈ။ သင်ဝႃႈ မၢႆၽူင်းႁဝ်းၸႂ်ႉလႄႈ ၼႃႈၵၢၼ်တၢင်းႁဝ်းႁဵတ်းၼႆႉ မၼ်းၵႂႃႇၸွမ်းၵၼ်ၵေႃႈ လႅၵ်ႈလၢႆႈႁေ။ သင်ဝႃႈ ၼႃႈၵၢၼ်ႁဝ်းႁဵတ်းလႄႈ မၢႆၽူင်း ၸိၼ်းသႄႁဝ်းလၢတ်ႈဝႃႈ မၢႆၽူင်းတူဝ်ၼပ်ႉၸိူဝ်းၼႆႉၼႆႉ မႅၼ်ႈၸွမ်းၼႃႈၵၢၼ်သူၸဝ်ႈၼႆၵေႃႈ ယိၼ်းၸူမ်းၸွမ်းၼႃႇ။ သင်ဝႃႈပႆႇမီးၵေႃႈ ႁႃႁႂ်ႈလႆႈၼေႃႈ ပၼ်ႁႅင်းၸႂ်ယူႇၶႃႈၼေႃႈ။ ဢဝ်လႃႉၶႃႈ ပႂ်ႉထွမ်ႇတူၺ်း ၶူးမိူင်းလီႁဝ်း တေတွင်ႈထၢမ်မၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄၶႃႈ။ မိူဝ်ႈၼႆႉ ဝၼ်းထီႉ 14 ၶႃႈ၊ ဝၼ်းထီႉ 14 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈ ထိုင် 10 မူင်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈၼေႃႈ။ ႁူဝ်ၶေႃႈၵႂၢမ်းထၢမ်ၵေႃႈ မီးၼင်ႇပႃႈၼႃႈၼႆႉၶႃႈ။ ၶႃႈ ၵႂၢမ်းထၢမ်ၶေႃႈထီႉၼိုင်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ တၢင်းၶႄႇႁွင်ႉဝႃႈပဵၼ်ဝၼ်းၵႆႇ၊ ၵႆႇလႄႈတင်းပၢင်တၢႆးၼႆႉ ၶဝ်ဢမ်ႇမႅၼ်ႈၵၼ်ၶႃႈၼေႃႈ။ ပေႃးၼၼ်ၼႆၼႃႇ မိူဝ်ႈၽုၵ်ႈ ၽႂ်သမ်ႉဝႃႈ ဢၼ်ၵိူတ်ႇပီၵႆႇ လိူၼ်ၵႆႇ ဝၼ်းၵႆႇ ယၢမ်းၵႆႇ၊ ပီပၢင်တၢႆး လိူၼ်ပၢင်တၢႆး ဝၼ်းပၢင်တၢႆး ယၢမ်းပၢင်တၢႆး တတ်းသိုဝ်ႈ ပီၵေႃႈလီ ဝၼ်းၵေႃႈလီ ယၢမ်းၵေႃႈလီ လိူၼ်ၵေႃႈလီၼႃႇ ယူႇတီႈလႂ်တီႈၼိုင်ႈၼႃႇ။ ပေႃးၽႂ်တူၺ်း ပႆႇတၢင်ႇတီႈၸိၼ်းသႄ ပႆႇတၢင်ႇၵႃႇလႁထၢတ်ႈၵေႃႈ တေလႆႈႁူႉဝႃႈ ၵိူတ်ႇပဵၼ်ပီသင် လိူၼ်သမ်ႉပဵၼ်ထႅင်ႈသတ်းၼႃႇ ဝၼ်းၵေႃႈသမ်ႉပဵၼ်ထႅင်ႈဢၼ် ယၢမ်းၵေႃႈသမ်ႉပဵၼ်ထႅင်ႈတူဝ်သတ်းၼႆၼႆ။ ဢၼ်ၼၼ်ႉၼႆႉ ပီလိူၼ်ဝၼ်းယၢမ်းၼႆႉ တူဝ်သတ်းတေဢမ်ႇမိူၼ်ၵၼ်၊ ဢၼ်မိူၼ်ၵၼ်ၵေႃႈတေမီး ၵေႃႈဢမ်ႇၸၢင်ႈမိူၼ်ၵၼ်တင်းသဵင်ႈၼႃႇႁႃႉ။ ဢဝ်လႃႉ ပေႃးၼၼ်ၼႆ ၽႂ်ၼႃႇႁႃႉ ၵိူတ်ႇပဵၼ်ပီတူဝ်သတ်းၵႆႇလႄႈတင်းပၢင်တၢႆး 2 ပီၼႆႉ မိူဝ်ႈၽုၵ်ႈၼၼ်ႉ လူဝ်ႇလႆႈဝႆႉသတိ လွင်ႈႁၢင်ႈၶႃႈ လွင်ႈသူပ်းၵႂၢမ်းၶွင်ၵႆႇၼႆႉ ၵတၵ်ႉ ၵတၵ်ႉ ၵတၵ်ႉၼႆ။ ပေႃးၼၼ် မိူဝ်ႈၽုၵ်ႈၼႆႉ ႁဝ်းလူဝ်ႇယၢင်ႇၶႃႈ လူဝ်ႇမီးသတိ လွင်ႈသူပ်းၵႂၢမ်းၶႃႈ 2 ပီတူဝ်သတ်းၼႆႉၶႃႈၼေႃႈ။ ယဝ်ႉၵေႃႈ တေလွတ်ႈၽေးလႆႈၶႃႈ။ ဢေႃႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈမႆႉလဵၵ်ႉၶႃႈ ၶူးမိူင်းလီၼႃႇႁႃႉ။ ထၢတ်ႈမႆႉလဵၵ်ႉၵေႃႈ မိူဝ်ႈၽုၵ်ႈၼႆႉ ၵူၼ်းၼႆႉတေ ပိူၼ်ႈႁွင်ႉတေမေႃလၢတ်ႈၵႂၢမ်းယွမ်ႉၸႂ်ၵၼ်။ ယွမ်ႉၸႂ်ဝႃႈ ၸိုဝ်ႈထၢတ်ႈမႆႉလဵၵ်ႉလႄႈ တူၺ်းလႄႈ မၼ်းၵႂၢတ်ႇ မၼ်းပၼ်ႇၵဵဝ်ႇ တေဢမ်ႇပဵၼ်ၽေးပဵၼ်ၽႆးတင်းၽႂ်ၼႃႇ။ ၼၼ်ႉပွင်ႇဝႃႈ ဝၼ်းၽုၵ်ႈၼႆႉ ၵူၼ်းတေမေႃႁဵတ်းၵေႃႉၵၼ် မေႃယူႇၸွမ်းၵၼ်ၼႃႇႁႃႉ။ မီးၸိူင်ႉၼၼ်ၼႆၶႃႈ။ ၶုၼ်မၼ်းလီပဵၼ်ထၢတ်ႈမႆႉလဵၵ်ႉၶႃႈ။ ဢေႃႈၶႃႈ ထၢတ်ႈမႆႉလဵၵ်ႉၵေႃႈ မိူၼ်ၼင်ႇတူၼ်ႈမၼ်းယႂ်ႇ မိူၼ်ၼင်ႇယုမ်ႇၸိူင်ႉၼႆၶႃႈၼေႃႈ။ ဢေႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်းလႄႈ ၵူၼ်းဢၼ်ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ ထုၵ်ႇလီသႂ်ႇသီၶဵဝ်ၶႃႈ။ သီၶဵဝ် တင်းဢွၼ်ႇတင်းၵႄႇ လႆႈသဵင်ႈသဵင်ႈမိူၼ်ၵၼ်ၶႃႈ။ တူၺ်းဢဝ်ဝႂ်တွင်ၵူၺ်ႈၼၼ်ႉၶႃႈ။ ဝႂ်တွင်ၵူၺ်ႈ ပေႃးမိူဝ်ႈၼုမ်ႇပဵၼ်ႁိုဝ် မွင်းႁၢဝ်မႃးဢိတ်းပဵၼ်ႁိုဝ် မွင်းၵႄႇမႃးၶဵဝ် ႁႅတ်းႁႅတ်းမႃးပဵၼ်ႁိုဝ်ၼႆ တူၺ်းၵၼ်ၼၼ်ႉၶႃႈ။ ၶဵဝ်ၼုမ်ႇထိုင်ၵႄႇ တူၺ်းဝႂ်တွင်ၵူၺ်ႈ သႂ်ႇလႆႈၵူႈသီၶႃႈၼေႃႈ။ ပေႃးပဵၼ်ၶဵဝ်ၵေႃႈယဝ်ႉ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၽီၵူၼ်းမီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီလႅင် မိူၼ်ၼင်ႇသိၼ်သႄႇသႂ်ႇၼႆၶႃႈ သီလႅင် ယဝ်ႉၵေႃႈသီၶွင်ႇ ယၢမ်ႈႁၼ်ၼေႃႈ သိၼ်သႄႇသႂ်ႇသိူဝ်ႈသီၶွင်ႇ ပေႃးပဵၼ် FC ပဵၼ်ၽူႈတိတ်းတၢမ်းလၢႆးၵၢၼ် တေယၢမ်ႈႁၼ် သိၼ်သႄႇသႂ်ႇသိူဝ်ႈသီၶွင်ႇၼႃႇ သီလႅင်ၸိူင်ႉၼႆၵေႃႈလီၼႃႇ သီၶွင်ႇၵေႃႈလီ သႂ်ႇသီၶွင်ႇ သီလႅင် သီၵမ်ႇဝႆႉၶႃႈ။ ၸိူင်ႉၼၼ်ၼႆ ၽီသၢင်သၢႆၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆၶူဝ်းမီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶၢဝ်ၶႃႈ။ ၵွပ်ႈပိူဝ်ႈမႆႉမႃး ဢဝ်ၽႃႉသပ်းဢဝ်ၶႃႈၼေႃႈ ဢဝ်မႃးပဵၼ်ၽိုၼ်းႁဝ်း ဢဝ်မႃးပဵၼ်ၶွင်ႁဝ်း ပေႃးၼၼ် မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶၢဝ်ၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇၼိူဝ်ႁဝ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၼႃႇႁႃႉ ၵႂႃႇၸူး ၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၶႃႈ။ ၼႃႇႁႃႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆၶူဝ်းမီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ၸဵင်ႇၸၢၼ်းဝၼ်းတူၵ်းၶႃႈ မိူဝ်ႈၽုၵ်ႈၼႆႉ။ ၸဵင်ႇၸၢၼ်းဝၼ်းတူၵ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉၽြႃးထမ်ႇမ တေႁဵတ်းလွင်ႈသင် ႁႂ်ႈပဵၼ်မင်ႇၵလႃႇလီ ႁႂ်ႈပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉၼႃႇႁႃႉ တၢင်းၶႄႇပိူၼ်ႈႁွင်ႉဝႃႈပဵၼ်ဝၼ်းပီႇ။ ဝၼ်းပီႇၼႆႉ ပွင်ႇဝႃႈႁင်၊ ဝၼ်းပီႇၼႆႉ ပဵၼ်ဝၼ်းဢၼ်တီႈ ဢိုတ်းမၼ်ႈၵႅၼ်ႇ ဢိုတ်းမၼ်ႈၵႅၼ်ႇ။ ပီႇဢၼ်ဝႃႈၼၼ်ႉ မၼ်းမိူၼ်ၼင်ႇပိၵ်ႉ ပိၵ်ႉပႅတ်ႈ။ ပေႃးၼၼ် ပဵၼ်ဝၼ်းတီႈပွင်ႇၵေႃႈ ၵႂၢမ်းဝႃႈပီႇၼႆႉ တီႈပွင်ႇၵေႃႈဝႃႈ ပွင်ႇဝႃႈပိၵ်ႉ။ ပိၵ်ႉၼႆႉ လီႁင်ၼႆ ၽင်သူပ်းၶႃႈ။ ပေႃးဝႃႈၽင်သူပ်းၵူၼ်းတၢႆၼႆ လုၵ်ႈလၢၼ်ၼၼ်ႉ လုၵ်ႈလၢၼ်ၵူၼ်းၵေႃႉၼၼ်ႉ ၵေႃႉဢၼ်ၺႃးၽင်ၵၼ်ၼၼ်ႉၼႃႇႁႃႉ လုၵ်ႈလၢၼ်ၶဝ်တေၶိုၼ်ႈယႂ်ႇမႂ်ႇသုင်ၼႃႇႁႃႉ။ ယဝ်ႉၵေႃႈၼႃႇႁႃႉ မိူဝ်ႈၽုၵ်ႈပဵၼ်ဝၼ်းလီ ထုၵ်ႇလီၵေႃႇၸႃႉၽြႃးထမ်ႇမ တီႈႁဝ်းတေႁဵတ်းၶိူၼ်ႇႁဵတ်းၽၢႆ ႁႄႉပႅတ်ႈၼမ်ႉ ၵေႃႈပိူၼ်ႈပဵၼ်ဝၼ်းဢၼ်ဢိုတ်း ဝၼ်းဢၼ်ပိၵ်ႉၼၼ်ႉၼႃႇ ပေႃးၼၼ် ႁႄႉပႅတ်ႈၼမ်ႉ ထူမ်ပႅတ်ႈၼမ်ႉပေႃႇ ထူမ်ပႅတ်ႈၼွင်ႁၢမ်း ထူမ်ပႅတ်ႈဢၼ်ပဵၼ်လုမ် ထူမ်ပႅတ်ႈဢၼ်ပဵၼ်ႁူး ဢၼ်ပဵၼ်ဢေႃးလွၵ်းတင်းသဵင်ႈၼႃႇႁႃႉ ဢၼ်ႁဝ်းတေထူမ်ၼႃႇႁႃႉ ဢၼ်ႁဝ်းထုၵ်ႇလီထူမ် ယဝ်ႉၵေႃႈဢိုတ်းပႅတ်ႈႁူးပွင်ႇႁူးႁူဝ်ၼႃႇႁႃႉ ၵွၵ်ႉၸိုမ်းဝႃႈ ဢၼ်လႂ်ၸိုမ်းယၢင်ႇမဵဝ်းဢၼ်ၵေႃႈလီၼႃႇ ၽႃႈၵမ်ႇပႅင်းမၼ်းတႅၵ်ႇမၼ်းၸတ်းၸိူင်ႉၼႆၵေႃႈ ဢိုတ်းပႅတ်ႈ ဢၼ်ႁွႆးၸတ်းၼႃႇႁႃႉ မႄးၵမ်ႇပႅင်း ႁႃႉ ဢမ်ႇၼၼ်ၵေႃႈ ပဵၼ်ဝၼ်းလီယၢင်ႇၶႃႈ ပဵၼ်ဝၼ်းလီတီႈႁဝ်းတေသိူင်ႇသိမ်းငိုၼ်းၶႃႈ။ ပိၵ်ႉပႅတ်ႈ သိူင်ႇသိမ်းပႅတ်ႈၼႃႇ။ ၽုၵ်ႈၼႆႉ ပေႃးၵဵပ်းငိုၼ်းၼႃႇ သိူင်ႇသိမ်းငိုၼ်း ၵေႃႈငိုၼ်းႁဝ်းၼၼ်ႉ တေယူႇၸွမ်းႁဝ်းၵႂႃႇၶၢဝ်းႁိုင်ၶႃႈၼေႃႈ။ ဢမ်ႇၸႂ်ႈငိုၼ်းဢၼ်သိူင်ႇသိမ်းၶႃႈ။ ၵူၺ်းၵႃႈ ဢဝ်ၼၼ်ႉၵႂႃႇ ဢဝ်တင်ႈတႄႇမိူဝ်ႈၽုၵ်ႈ ၼပ်ႉဢဝ်ဝၼ်းမိူဝ်ႈၽုၵ်ႈၼၼ်ႉၵႂႃႇၼႃႇႁႃႉ။ ငိုၼ်းႁဝ်းၼႆႉ တေပႅၵ်ႇပိူင်ႈဢိတ်းၼိုင်ႈၸိုင်ၶႃႈ။ မၼ်းၵဵပ်းလႆႈၼမ်လိူဝ်သေဢၼ်ၸၢႆႇမၼ်း။ ဢမ်ႇမိူၼ်တီႈပူၼ်ႉမႃး လၢႆးၸၢႆႇၼမ် ၼမ်လိူဝ်ဢၼ်လႆႈ။ ၵမ်းၼႆႉၼႆႉ လၢႆးလႆႈသမ်ႉၼမ်လိူဝ်ဢၼ်ၸၢႆႇ။ လႆႈၵႄႈ ၵူၺ်းၵႃႈ မၼ်းမီးဢၼ်လိူဝ်ၵဵပ်း မၼ်းလႆႈၵဵပ်း ၵွပ်ႈၼၼ် မိူဝ်ႈၽုၵ်ႈပဵၼ်ဝၼ်းလီ တေသိူဝ်ႇငိုၼ်း သိမ်းငိုၼ်း ဢမ်ႇၼၼ်ၵေႃႈ ၵဵပ်းငိုၼ်းႁႂ်ႈၼႆၶႃႈဢေႃႈ။ မီးၸိူင်ႉၼၼ်ၼႆၶႃႈ ၶူးမိူင်းလီ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း မီးသင်ၶႃႈ။ မိူဝ်ႈၽုၵ်ႈၼႃႇ ဢၼ်ဢမ်ႇထုၵ်ႇလီႁဵတ်း ၵွပ်ႈပိူဝ်ႈမိူဝ်ႈၽုၵ်ႈၼႆႉ ပိူၼ်ႈႁွင်ႉဝႃႈ ႁွင်ႉၸိုဝ်ႈတဵမ်တဵမ် ႁွင်ႉဝႃႈ ဝၼ်းပီႇယိၵ်ႈ။ ပီႇယိၵ်ႈ ပွင်ႇဝႃႈသင်ၶႃႈ။ ဢိုတ်းႁေ ပွၵ်ႈၶိုၼ်းယၵ်း ဢိုတ်းႁေ ပွၵ်ႈၶိုၼ်းယၵ်း ၼၼ်ႉပွင်ႇဝႃႈႁိုဝ်ၶႃႈ။ ပဵၼ်ၼႆၶႃႈ။ ၽုၵ်ႈဝၼ်းၼႃႇ ဢမ်ႇလီႁဵတ်းတင်းသဵင်ႈၼၼ်ႉ ပဵၼ်ႁိုဝ်ၼႆ ဢမ်ႇလီၵႂႃႇႁႃမေႃယႃတႃၶႃႈ။ မေႃယႃတႃၼႃႇ တႃၵူၼ်းႁဝ်းၼႆႉ တႃၽႃႈ တႃမူဝ်း တႃတေႃႇ တႃ ဢမ်ႇလီၵႂႃႇမိူဝ်ႈၽုၵ်ႈၼၼ်ႉၶႃႈ။ ဢမ်ႇလီၵႂႃႇယႃတႃ။ ယဝ်ႉၵေႃႈပဵၼ် ဢမ်ႇလီၵႂႃႇႁႅင်းၼႆ ဢမ်ႇလီၵႂႃႇတတ်းမၢၼ်ႇတႃၶႃႈ။ တတ်းမၢၼ်ႇတႃ တတ်းပဵၼ်ၵၸူၵ်းတႃ သိုဝ်ႉၶွၼ်ႇထႅၵ်ႉလဵၼ်းမႃးၼႆ ဢမ်ႇလီႁဵတ်းၶႃႈ။ တႃၸၢင်ႈၼႃႇလိူဝ်ၵဝ်ႇၼႃႇႁႃႉ။ ဢမ်ႇလီၵႂႃႇႁႃသြႃႇမေႃယႃ ဢၼ်ပဵၼ်ၽၢႆႇတႃၼႃႇႁႃႉ။ ယဝ်ႉၵေႃႈၸိူဝ်းၶႃႈ ဢမ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇႁဵတ်းၵၢၼ်ၵႃႉၶၢႆတင်းသဵင်ႈ ၵွပ်ႈပိူဝ်ႈပဵၼ်ဝၼ်းပိၵ်ႉ။ ဝၼ်းပိၵ်ႉၼႆႉ မၼ်းတေပိၵ်ႉသင်ၶႃႈ ပိၵ်ႉလၢပ်ႈ။ ပေႃးၼၼ် ဢွၵ်ႇၵႂႃႇၵႃႉၵႂႃႇၶၢႆၵေႃႈ တေႁိူဝ်ႉလၢႆ ၸိူင်ႉၼႆၶႃႈၼေႃႈ။ လႆႈၵေႃႈ မၼ်းလႆႈၵိုင်ႇၵႃႈ ဢၼ်တီႈႁဝ်းဢွၵ်ႇၵႂႃႇၼၼ်ႉၼႃႇႁႃႉ။ ယဝ်ႉၵေႃႈ မိူဝ်ႈၽုၵ်ႈၼႃႇႁႃႉ ဢမ်ႇလီၵႂႃႇႁပ်ႉတမ်ၼႅင်ႇ ဢမ်ႇလီၵႂႃႇႁပ်ႉၸၼ်ႉထၢၼ်ႈ ဢမ်ႇလီၵႂႃႇႁပ်ႉပွႆႉ ဢမ်ႇလီၵႂႃႇႁပ်ႉယႃႇထူး ပိူၼ်ႈႁွင်ႉ ဢမ်ႇလီၵႂႃႇႁပ်ႉတမ်ၼႅင်ႇၼၼ်ႉၼေႃႈ။ ၼႃႇ ၸွမ်းၼႆႉၼႆႉ ဢမ်ႇထုၵ်ႇလီႁဵတ်းၶႃႈ ၶူးမိူင်းလီၶႃႈ ၼႂ်းဝၼ်းၽုၵ်ႈၼၼ်ႉ။ ဢေႃႈၶႃႈ။ ၵႂၢမ်းထၢမ်ပုၼ်ႈတႃႇၵူၼ်းယိင်းၶႃႈ။ ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ်ၼႆႉ တေလႆႈသတိဝီႇရိယ မီးသင်ၽွင်ႈၶႃႈ ဝၼ်းၽုၵ်ႈၶႃႈ။ မိူဝ်ႈၽုၵ်ႈၼႆႉၼႃႇႁႃႉ ထုၵ်ႇလီဝႄႈသွင်လွင်ႈၶႃႈ ဢၼ်ပဵၼ်မႄႈမၢၼ်းၶဝ်။ ၼိုင်ႈ ယႃႇပေၵႂႃႇငၢပ်ႈထၢင်ၶဝ်ႈသၢၼ်၊ ယႃႇပေၵႂႃႇတၵ်းထၢင်ၶဝ်ႈသၢၼ်၊ ယႃႇပေၵႂႃႇ ဢၼ်ပဵၼ်မေႃႈၶဝ်ႈထၢင်ၶဝ်တင်းသဵင်ႈၼႆႉ ယႃႇပေၵႂႃႇ ၵႂႃႇတိူဝ်ႉ ၵႂႃႇၵမ် ၵႂႃႇငၢပ်ႈ ႁႂ်ႈၸဝ်ႈၽူဝ်ႁဵတ်းၼႄ ႁႂ်ႈလုၵ်ႈႁႂ်ႈလၢၼ် ႁႂ်ႈၽႂ်ၵေႃႈလႆႈ ႁႂ်ႈပီႈႁႂ်ႈၼွင်ႉ ႁႂ်ႈၶဝ်ႁဵတ်းပၼ်ႁဝ်း။ ယႃႇပေတိူဝ်ႉ ယႃႇပေၸႄႈၶဝ် ယႃႇပေမႃႇၶဝ် ယႃႇပေတိူဝ်ႉထၢင်ၶဝ်ႈသၢၼ် ၵပ်းၵၢႆႇလူၺ်ႈၶဝ်ႈထၢင် ၶဝ်ႈပုင်း ၶဝ်ႈမေႃႈၶဝ်ၼႆႉ ယႃႇပေတိူဝ်ႉၼႃႇ။ ၶေႃႈထူၼ်ႈသွင် ယႃႇပေၵႂႃႇၸႂ်ႉဢၼ်တီႈၶိူင်ႈမူဝ်ႈ ၶိူင်ႈပၼ်ႇတင်းသဵင်ႈ ပၼ်ႇၽႄႉၽႄႉ ၵႃႈပၼ်ႇမႂ်ႇၵေႃႈလီ ဢမ်ႇၼၼ်ၵေႃႈ ၶိူင်ႈမူဝ်ႈႁိၼ်မိူင်းႁဝ်းၵေႃႈလီၼႃႇႁႃႉ မူဝ်ႈၶဝ်ႈၽိုၼ်ႉၶဝ်ႈသွႆး လွင်ႈလႂ်ၵေႃႈလီ ဢၼ်ၵပ်းၵၢႆႇလူၺ်ႈၶိူင်ႈမူဝ်ႈၶိူင်ႈပၼ်ႇတင်းသဵင်ႈ ယႃႇပေၵႂႃႇတိူဝ်ႉ ယႃႇပေၵႂႃႇၵဝ်း ယႃႇပေငၢပ်ႈ။ ပေႃးၵႂႃႇငၢပ်ႈ ၵႂႃႇတိူဝ်ႉ ၵႂႃႇၵဝ်းၼႆ မၼ်းၸၢင်ႈတိူဝ်ႉလုၵ်ႈၼႂ်းတွင်ႉ။ ပေႃးၼၼ် ယႃႇပေၵႂႃႇႁဵတ်းၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဝႄႈဝၼ်းၼိုင်ႈၶႃႈ မီးၸိူင်ႉၼႆၼႃႇၶႃႈ ၶူးမိူင်းလီ။ ဢေႃႈၶႃႈ ဢၼ်ၼႆႉပဵၼ်ၵႂၢမ်းထၢမ် 10 ၶေႃႈ ယၢမ်ႈထၢမ်ယူႇၵူႈဝၼ်းၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ထၢမ်ၵူႈဝၼ်းၵေႃႈ ၵႂၢမ်းထၢမ်မိူၼ်ၵၼ် ၵႂၢမ်းတွပ်ႇမၼ်းမိူၼ်ၵၼ်ၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထွမ်ႇၵူႈဝၼ်းၵူႈဝၼ်းၼေႃႈ ၵေႃႈတေလႆႈ တေပွင်ႇ ဢဝ် တေပွင်ႇၶႃႈ။ ပေႃးပွင်ႇယဝ်ႉၼႆၵေႃႈ ဢဝ်ၸႂ်ႉပဵၼ်ၽွၼ်းလီၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်တွပ်ႇမၼ်း ဢမ်ႇၸႂ်ႈၶေႃႈလဵဝ်ၵၼ်ၶႃႈ။ မၼ်းပဵၼ်တႃႇၸႂ်ႉတိုဝ်းဝၼ်းလႂ်ဝၼ်းၼၼ်ႉ ဢၼ်ႁဝ်းၶႃႈထၢမ်မိူဝ်ႈၼႆႉ ပုၼ်ႈတႃႇၸႂ်ႉဝၼ်းမိူဝ်ႈၽုၵ်ႈၶႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈတေသိုပ်ႇလွင်ႈတူဝ်ၼပ်ႉၶႃႈ လွင်ႈႁႅင်းထၢတ်ႈတူဝ်ၼပ်ႉ။ ႁဝ်းၶႃႈတေလၢတ်ႈလွင်ႈတူဝ်ၼပ်ႉ လွင်ႈမၢႆၽူင်းၶႃႈ။ ပေႃႈမႄႈပီႈၼွင်ႉၶဝ် ပႂ်ႉတႅမ်ႈပႂ်ႉမၢႆဝႆႉၶႃႈၼေႃႈ။ ၼၼ်ႉၵေႃႈ ၵူတ်းသျႄးဝႆႉၼႂ်းၶိူင်ႈ ပေႃးတေတူၺ်းၶိုၼ်းတၢင်းလင်ၵေႃႈ တေငၢႆႈၶႃႈၼေႃႈ။ ၵူတ်းသျႄးဝႆႉၶႃႈၼေႃႈ။ ၵဵပ်းဝႆႉတီႈၶိူင်ႈၶွင်ၶိူင်ႈၼၼ်ႉၶႃႈ။ ၵူတ်းသျႄးဝႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ် ၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းၵူႈၵေႃႉၵေႃႈ မီးၽူင်းၵူႈၵေႃႉၶႃႈ။ ၵူၼ်းၵူႈၵေႃႉၵေႃႈ ၸႂ်ႉၽူင်းၵူႈၵေႃႉ။ ၽူင်းၼႆႉ ပေႃးႁဝ်းၸႂ်ႉၼႆ ႁဝ်းသမ်ႉလူဝ်ႇႁူႉဝႃႈ တီႈပွင်ႇ ပွင်ႇၸိူင်ႉႁိုဝ် ၼမ်ႇပၢတ်ႈၽူင်းၼႆႉၼႃႇ။ ၼမ်ႇပၢတ်ႈလီၵေႃႈလီ ၼမ်ႇပၢတ်ႈႁၢႆႉၵေႃႈႁၢႆႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႂ်ႈသိုဝ်ႉၼမ်ႇပၢတ်ႈၽူင်းဢၼ်လီၸႂ်ႉၶႃႈၼႃႇ။ ၸႂ်ႉၼမ်ႇပၢတ်ႈၽူင်းဢၼ်လီ ပေႃးဢမ်ႇလီၵေႃႈ လႅၵ်ႈႁႂ်ႈၶႃႈၼႃႇ။ ႁဝ်းၶႃႈတေထၢမ်ၵႂၢမ်းထၢမ်ၶေႃႈထီႉၼိုင်ႈၶႃႈၼေႃႈ။ ၵႂၢမ်းထၢမ်ၶေႃႈထီႉၼိုင်ႈၵေႃႈ ထၢမ်မႃးဝႃႈ ၵူၼ်းဢၼ်ႁဵတ်းၵၢၼ်ၵႃႈပၢၼ်မႂ်ႇ မိူၼ်ၼင်ႇ MLM e-marketing ၶဝ်ၸိူဝ်းၼႆႉ ထုၵ်ႇလီၸႂ်ႉမၢႆၼပ်ႉၸိူင်ႉႁိုဝ် ႁႂ်ႈမၼ်းထုၵ်ႇမႅၼ်ႈၸွမ်းၼႃႈၵၢၼ်ၶဝ် ၸိူင်ႉၼႆၼႃႇၶႃႈ။ ပေႃႈမႄႈပီႈၼွင်ႉၶဝ် ဢၼ်ထွမ်ႇလၢႆးၵၢၼ်ၵေႃႈ ၵူတ်းသျႄးဝႆႉၼႂ်းၶိူင်ႈၼႃႇ၊ ၵူတ်းသျႄးဝႆႉၼႂ်းၶိူင်ႈ။ ပေႃးၵူတ်းသျႄးဝႆႉၼႂ်းၶိူင်ႈၼႆ ပေႃးလူဝ်ႇတူၺ်းမိူဝ်ႈလႂ်ၵေႃႈ တေလႆႈတူၺ်းငၢႆႈၶႃႈၼႃႇ။ ႁဝ်းၶႃႈတေလႆႈတူၺ်းငၢႆႈ။ ပေႃးႁဝ်းၶႃႈဢမ်ႇသျႄးဝႆႉၼႆ ပေႃးႁဝ်းၶႃႈလူဝ်ႇတူၺ်းၶိုၼ်းၼႆၵေႃႈ မၼ်းတေဢမ်ႇမီး မၼ်းတေပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃးႁၼ်ယႃႇလိုမ်းတၵ်ႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မွၵ်ႇၵွၼ်ႇမိူင်းတႆးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၸၢႆးတႆး မႂ်ႇသုင်ၶႃႈ ယုမ်ႇယမ် ယုမ်ႇယမ်ယွၼ်ႉယိင်းယုမ်ႉၼႃႇ ယုမ်ႇယမ် ဝႃႈၼၼ်ၶႃႈယဝ်ႉ ဢၢၼ်ႇၽိတ်းၵေႃႈ ၵႂႃႇတေႃႇၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်ၶူးမိူင်းလီႁဝ်းထၢမ်ၶဝ်ႈမႃးမိူဝ်ႈၵႆႈၼၼ်ႉ ဢၼ်ပဵၼ် ၼႃႇႁႃႉ ဢၼ်ပဵၼ်ပိူၼ်ႈႁွင်ႉဝႃႈ MLM e-marketing ပေႃးၵႃႈပၢၼ်တႃႇလဵဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵႃႈပၢၼ်တႃႇလဵဝ်ၼႆႉ ပိူၼ်ႈႁဵတ်းၵၢၼ် ပိူၼ်ႈႁဵတ်း MLM။ MLM ပဵၼ်ႁိုဝ် မိူၼ်ၼင်ႇဝႃႈ တူဝ်သိၼ်သႄႇ ၼႃႇႁႃႉ ၵေႃႉၼိုင်ႈ ႁႂ်ႈၵႂႃႇႁႃၵူၼ်းမႃးလႆႈသွင်ၵေႃႉ A လႄႈၵေႃႈ B တၢင်းတႂ်ႈၶဝ်ၼၼ်ႉ မီးသွင်ၵေႃႉ ၵႂႃႇႁႃမႃးထႅင်ႈ တၢင်းတႂ်ႈမီးသွင်ၵေႃႉ သွင်ၵေႃႉ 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 ဢၼ်ၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ MLM ၼႃႇ။ ပေႃးဝႃႈသင်ႁဵတ်းၼႃႈၵၢၼ်ၼႆႉၼႃႇႁႃႉ ႁႂ်ႈသူၸဝ်ႈလႆႈၸႂ်ႉမၢႆၾူၼ်းၼႆႉၶႃႈ ႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်သူၸဝ်ႈႁဵတ်းၼၼ်ႉ 19 ဢမ်ႇၼၼ်ၵေႃႈ 91 ဢမ်ႇၼၼ် 49 ဢမ်ႇၼၼ်ၵေႃႈ 94 59 95 ဢမ်ႇၼၼ်ၵေႃႈ 93 လႄႈ 39 ၼႂ်းမၢႆၾူၼ်းသူၸဝ်ႈ ပေႃးမီးဢၼ်ၼႆႉၼႆႉ သူၼ်ႇဝႃႈ MLM e-marketing ဢမ်ႇၼၼ်ၵေႃႈ ၼႃႈၵၢၼ်သူၸဝ်ႈႁဵတ်းၵၢၼ်မဵဝ်းၼၼ်ႉၼႆႉ တိုၼ်းဝႃႈႁူႉဝႃႈ တေႁၼ်ၽွၼ်းလီမၼ်း လႄႈၵေႃႈ ၶိုၼ်ႈယႂ်ႇမႂ်ႇသုင်လႆႈၶႃႈ ၼႃႇႁႃႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသွင်ၶႃႈ ဢၼ်ၵူၼ်းၵႃႉၶၢႆၶိူင်ႈၸႂ်ႉၾႆးၾႃႉ ဢမ်ႇၼၼ်ၵေႃႈ ၶၢႆၶွမ်ႇပိဝ်ႇတႃႇ ဢမ်ႇၼၼ်ၵေႃႈ ၶၢႆၾူၼ်း ၸိူဝ်းၼႆႉၶႃႈ ၶဝ်ထုၵ်ႇလီၸႂ်ႉတူဝ်ၼပ်ႉသင်ၶႃႈ ႁႂ်ႈမၼ်းမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၼၼ်ႉၶႃႈ။ ၼႃႇႁႃႉ ၶဵၼ်ဝႆႉငၢႆႈငၢႆႈဝႃႈ ၶၢႆၾူၼ်း ၼႃႇႁႃႉ။ ၶၢႆၾူၼ်းၼႆႉ ႁူႉလီလႄႈၵွၼ်ႇၼေႃႈ။ မီးၶႃႈဢေႃႈ မီးၶႃႈဢေႃႈ တူဝ်ငိုၼ်းမီးၶႃႈဢေႃႈ။ ပေႃးပဵၼ်တူဝ်ငိုၼ်းၵေႃႈ မီးယူႇ 1551 2442 3663 4664 5665 9669 ၼၼ်ႉ တူဝ်ငိုၼ်းၶႃႈၼေႃႈ။ ဢၼ်တီႈပီႈထၢမ်ဝႃႈ ၸွင်ႇပႃးတူဝ်ငိုၼ်းၼႆ ပႃးၶႃႈဢေႃႈ။ ပေႃးပႃး 5665 ၵေႃႈ ပွင်ႇဝႃႈငိုၼ်းၼႃႇ၊ 3663 ဢၼ်ၼႆႉၵေႃႈ ပွင်ႇဝႃႈငိုၼ်းၶႃႈ။ ဢၼ်ၼႆႉ 56 ၵေႃႈမီး 46 ၵေႃႈမီးၶႃႈၼေႃႈ။ ၼႃႇႁႃႉ ပေႃးသင်ၼႃႇ သူၸဝ်ႈပိုတ်ႇသႅင်ႇၶၢႆၾူၼ်း ဢမ်ႇၼၼ်ၵေႃႈ ၶၢႆၶွမ်ႇပိဝ်ႇတိူဝ်ႇ ၼႃႇႁႃႉ ဢမ်ႇၼၼ်ၵေႃႈ ၶၢႆၶိူင်ႈၸႂ်ႉၾႆးၾႃႉ မိူၼ်ၼင်ႇ တဝ်ႇၵႅတ်ႉႁႃႉ ၼမ်ႉမၼ်းႁႃႉ ၼမ်ႉမၼ်းၵိၼ်ၵေႃႈယဝ်ႉ ၼမ်ႉမၼ်းၸႂ်ႉၵေႃႈယဝ်ႉ ၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်လွတ်ႇၾႆးႁႃႉ သၢႆၾႆးႁႃႉ ၸွမ်းၼႆႉတင်းသဵင်ႈၶႃႈၼေႃႈ။ ႁဵတ်းယူႇၶႃႈ ႁဵတ်းယူႇၶႃႈ ပပ်ႉႁဵတ်းယူႇၶႃႈ။ ၸႂ်ႉမၢႆၾူၼ်းၼႆႉၶႃႈ ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉ ၼႃႇႁႃႉ။ 19 91 49 94 95 59 99 ဢမ်ႇၼၼ်ၵေႃႈ 93 39 ၸွမ်းၼႆႉ တေမႅၼ်ႈၸွမ်းၼႃႈၵၢၼ်သူၸဝ်ႈၶႃႈၼေႃႈ။ ပေႃးသူၸဝ်ႈၸႂ်ႉမၢႆၾူၼ်းၼႆႁေ ၼႆၵေႃႈ ဢၼ်ၼႃႈၵၢၼ်သူၸဝ်ႈႁဵတ်းၼၼ်ႉ မၼ်းတေၶိုၼ်ႈယႂ်ႇမႂ်ႇသုင်လႆႈၶႃႈ ၶူးမုၼ်လီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ ၵူၼ်းဢၼ်ၶၢႆဝၢႆႇၾၢႆႇ ၼၼ်ႉၵေႃႈ ၵူၼ်းဢၼ်တိတ်းတင်ႈဝၢႆႇၾၢႆႇ ဢိၼ်ႇထႃႇၼႅတ်ႉၶဝ် ပရူဝ်ႇၵရႅမ်ႇမႃႇၶဝ်ၸိူဝ်းၼၼ်ႉၶႃႈ ႁႂ်ႈၶဝ်လႆႈၸႂ်ႉတူဝ်ၼပ်ႉ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ်ၼၼ်ႉ တေလႆႈၸႂ်ႉတူဝ်ၼပ်ႉသင်ၵွင်ႈၶႃႈ။ ၼႃႇႁႃႉ လူဝ်ႇၸႂ်ႉတူဝ်ၼပ်ႉၸွမ်းၼႆၶႃႈ ၼႃႇႁႃႉ။ ပေႃးသင်သူၸဝ်ႈပဵၼ်ၵူၼ်းႁဵတ်းဝၢႆႇၾၢႆႇၶၢႆ ႁဵတ်းဝၢႆႇၾၢႆႇၶၢႆၼႆႉ မိူၼ်ၸိူင်ႉဝႃႈ ၵႂႃႇသိုဝ်ႉဝၢႆႇၾၢႆႇမႃးယဝ်ႉ ပေႃးမႃးတင်ႈပၵ်းလၵ်းပၵ်းသဝ်ၼႆၶိုၼ်း ပၼ်ပိူၼ်ႈသိုဝ်ႉဢဝ်တီႈႁဝ်းတင်းၵမ်းၼၼ်ႉၼႃႇ။ ပေႃးႁဝ်းႁဵတ်းဝၢႆႇၾၢႆႇၶၢႆ မၼ်းၵေႃႈ သူၸဝ်ႈပဵၼ်ၵူၼ်း ပဵၼ်ပရူဝ်ႇၵရႅမ်ႇမႃႇ ပဵၼ်ပရူဝ်ႇၵရႅမ်ႇမႃႇ ပဵၼ်ၽၢႆႇႁဵတ်း ဢွၵ်ႇပရူဝ်ႇၵရႅမ်ႇၼႃႇ ဢမ်ႇၼၼ်ၵေႃႈ ပဵၼ်ၵပ်းၵၢႆႇလူၺ်ႈဝၢႆႇၾၢႆႇ ၼႃႇႁႃႉ ၵပ်းၵၢႆႇလူၺ်ႈသၼ်ယၢၼ်းဢိၼ်ႇထႃႇၼႅတ်ႉ ၸွမ်းလႆႈတင်းသဵင်ႈၼႆႉ မၢႆၾူၼ်းဢၼ်တီႈတေႁဵတ်းၸွႆႈႁႂ်ႈၼႃႈၵၢၼ်သူၸဝ်ႈၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉၼႃႇႁႃႉ တေပဵၼ်မၢႆၾူၼ်းၸွမ်းၼႆႉၶႃႈ 499459953993 ၼႆႉၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသီႇၶႃႈ ၵူၼ်းၶၢႆၶွင်ၵဝ်ႇ ၵူၼ်းၶၢႆၶွင်လီ မိူၼ်ၼင်ႇဝႃႈ ၶၢႆၶူဝ်းသွင်ႇ ၶၢႆႁၢင်ႈ ဢၼ်ပဵၼ်ႁၢင်ႈၶုၼ်ၽီၶုၼ်သၢင်တႄႉၼႆႉ ဢမ်ႇၼၼ်ၵေႃႈ ႁၢင်ႈၽြႃးပဵၼ်ၸဝ်ႈ ၸိူဝ်းၼၼ်ႉၼေႃႈ။ ၵူၼ်းၶၢႆၶူဝ်းၵဝ်ႇ ၶူဝ်းၶွင်လီၸိူဝ်းၼၼ်ႉ ၶၢႆၶူဝ်းသွင်ႇၸိူဝ်းၼၼ်ႉၶႃႈ။ ၶႂ်ႈပေႃးမႅၼ်ႈၸွမ်းၼႃႈၵၢၼ်ၶဝ်ၸိူဝ်းၼၼ်ႉ တူဝ်ၼပ်ႉမၢႆၾူၼ်း တေလႆႈၸႂ်ႉၸိူင်ႉၼၼ်ၶႃႈ။ ဢဝ်ၶေႃႈၼႆႉ ၶေႃႈသုတ်းထၢႆႉဢႃႉ ၼေႃႈ။ ဢဝ်လႃႈၶႃႈ ပေႃးသင်သူၸဝ်ႈၼႃႇႁႃႉ ၵႃႉၶၢႆၶွင်ၵဝ်ႇၼႃႇႁႃႉ ၵႃႉၶၢႆၶွင် ပိူၼ်ႈဝႃႈ ၵႃႉၶွင်ၵဝ်ႇ ၶၢႆၶွင်လီ ႁဵတ်းသင်လႄႈဝႃႈ ၵႃႉၶွင်ၵဝ်ႇ ၶၢႆၶွင်လီၼႃႇႁႃႉ။ ၵေႃႈမိူၼ်ၼင်ႇႁဝ်းၶၢႆၶူဝ်းသွင်ႇဝႃႈၼႃႇႁႃႉ ၶူဝ်းသွင်ႇၼၼ်ႉၵေႃႈ ယိင်ႈၵဝ်ႇႁဝ်းယိင်ႈၶႅၼ်းၶႂ်ႈသိုဝ်ႉ မိူၼ်ၵၼ် ၶၢႆၶူဝ်းသွင်ႇဝႃႈ ၶၢႆပဵၼ် မဵဝ်းသွင်ၵေႃႈယဝ်ႉၵႃႈ ဢၼ်ပဵၼ်ၶူဝ်းသွင်ႇတင်းသဵင်ႈၼႃႇ ဝႃႈၵႃႉၶွင်ၵဝ်ႇ ၶၢႆၶွင်လီ ၸွမ်းၼႆႉၼႆႉ ၸႂ်ႉမၢႆၾူၼ်းဢၼ်ၼႆႉၶႃႈ ပေႃးႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈ 79978998995995 ဢၼ်မၢႆၾူၼ်းၸွမ်းၼႆႉၼႆႉ ၼႃႈၵၢၼ်သူၸဝ်ႈႁဵတ်းၼၼ်ႉ မၼ်းတေမႅၼ်ႈၸွမ်းၼႃႈၵၢၼ်သူၸဝ်ႈႁဵမ်ၵႃႈၼႃႇႁႃႉ။ ပေႃးသူၸဝ်ႈႁဵတ်းၵေႃႈ မၼ်းတေၶိုၼ်ႈယႂ်ႇမႂ်ႇသုင်လႆႈ တေပဵၼ်သထေး ဢမ်ႇၼၼ်ၵေႃႈ မီးငိုၼ်းမီးၶမ်းလႆႈၶႃႈၼေႃႈ ၼႃႇ။ ဢဝ်လႃႈ မိူဝ်ႈၼႆႉၵေႃႈ ႁဝ်းမႃးၸဝ်ႉၼႃႇ ဢမ်ႇၸႂ်ႈႁိုဝ်ၼႃႇႁႃႉ။ ၵူႈဝၼ်းတႄႉ ႁဝ်းမႃးလႃႈ တႄႇမိူဝ်ႈၼႆႉမႃးၸဝ်ႉၼႃႇႁႃႉ။ ၼႃႇႁႃႉ ဢမ်ႇၸႂ်ႈၵႃႈႁဝ်းၵႃႈ။ ဢဝ်လႃႈ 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 ၸိုဝ်ႈၵေႃႈ ပေႃႈမႄႈပီႈၼွင်ႉၶဝ်ၼႃႇ မိူဝ်ႈၼႆႉၵေႃႈ ၶၢဝ်းယၢမ်းၵေႃႈ တဵမ်ထူၼ်ႈလီဢႃႉၶႃႈၼေႃႈ။ ဢၼ်ၼႆႉ ၸိုဝ်ႈဝႃႈ လၢႆးၵၢၼ်သိၼ်သႄၶႃႈ။ မိူဝ်ႈၼႆႉ ဝၼ်းထီႉ 14 10 လိူၼ်ၶႃႈ ပီ 2562 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၼႂ်းၶၢဝ်းယၢမ်း 8 မူင်းၵၢင်ၶိုၼ်းၼႃႇ။ မိူဝ်ႈၼႆႉ တေမႃးၸဝ်ႉ ၸႂ်ႈႁိုဝ် 10 မူင်းၼႃႇ။ ထၢမ်ပၼ်ႁႃၵူႈလွင်ႈလွင်ႈၼႃႇၶႃႈ။ ၵေႃႉထၢမ်ပဵၼ်ၶူးမိူင်းလီ ၵေႃႉတွပ်ႇ ၵေႃႉၵႄႈလိတ်ႈပဵၼ်ႁဝ်း သိၼ်သႄၶႃႈၼေႃႈ။ ဢဝ်လႃႈႁႃႉ မိူဝ်ႈၽုၵ်ႈမႃးထူပ်းၵၼ်ထႅင်ႈ။ ပေႃးႁၼ်ဝႃႈမီးၽွၼ်းလီ လၢႆးၵၢၼ်ၸိူင်ႉၼႆၼႆၵေႃႈ ၸွႆႈသျႄးပၼ်ဢူၺ်းၵေႃႉႁူႉၸွမ်းၶႃႈလႄႈၼႃႇႁႃႉ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ ပဵၼ်သႅင်ႇၶၢႆၶူဝ်း ပဵၼ်ႁိူၼ်းၵေႃႈလီၼႃႇႁႃႉ ၵႂႃႇၸတ်းႁူင်းၸုၺ်ႉႁႂ်ႈမၼ်းလီ လိူဝ်သေဢွၼ်တၢင်း လိူဝ်သေၵဝ်ႇၼၼ်ႉၼႃႇႁႃႉ။ ယဝ်ႉၵေႃႈ တေတူၺ်းပေႇတၢင်ႇၵလႃး ၽႆးတႃတိပ်ႉ ဢမ်ႇတွင်းဝၼ်းလိူၼ်ပီၵိူတ်ႇလႄႈ ၶႂ်ႈတူၺ်း ဢမ်ႇၼၼ်ၵေႃႈ တင်းတေတူၺ်းပေႇတၢင်ႇၵလႃး ႁႃႈထၢတ်ႈ ဝႃႈႁဝ်းထုၵ်ႇလီႁဵတ်းၵိၼ်ၵၢၼ်သင်ၸွမ်းၼႆၼႃႇႁႃႉ။ ၵပ်းသိုပ်ႇသိၼ်သႄလႆႈၶႃႈ တီႈၼင်ႇမၢႆၽူင်းသိၼ်သႄလႆႈပၼ်ဝႆႉၼၼ်ႉ။ ၼႆႉၶႃႈၼေႃႈ။ မၢႆၽူင်းသိၼ်သႄၵေႃႈ ပဵၼ်ၼႆၶႃႈ 065-669-9363၊ 065-669-9363။ ထွမ်ႇလီလီထႅင်ႈၵမ်းၶႃႈၼေႃႈ။ မၢႆၽူင်းသိၼ်သႄ 065-669-9363 ၶႃႈ။ ပေႃးတေၶျိူၼ်းသိၼ်သႄၼႆၵေႃႈ တေလႆႈလွႆးငိုၼ်းမႃး ပိူဝ်ႈၸွင်ႈၶိဝ်းသိၼ်သႄၶႃႈၼေႃႈ။ ၶိဝ်းသိၼ်သႄယၢဝ်းၶႃႈ ယၢဝ်း ယၢဝ်းတႄႉတႄႉၼေႃႈ။ ပေႃးၸွင်ႈတေလွႆးငိုၼ်းမႃး ၸွင်ႈၶိဝ်းသိၼ်သႄၵေႃႈ ၼမ်ႇပၢတ်ႈလွႆးငိုၼ်းၶႃႈ 057-195-4559၊ 057-195-4559။ ထွမ်ႇလီလီထႅင်ႈၵမ်းၶႃႈၼေႃႈ။ ၼမ်ႇပၢတ်ႈတႃႇလွႆးငိုၼ်းမႃး ၸွင်ႈၶိဝ်းတီႈသိၼ်သႄၶႃႈၼေႃႈ 057-195-4559 ထၼႃးၶၢၼ်းၵသိၵွၼ်းထႆးၶႃႈၼေႃႈ။ ဢဝ်လႃႈ လႄႈ ပေႃးဝႃႈလၢႆးသိၼ်သႄ ၸွင်ႇမီးလၢႆး ID သိၼ်သႄၵေႃႈ တေပဵၼ် 1688FS ၼႃႇ တူဝ် 1688FS ၼႃႇ။ ပေႃးၵူတ်း ID ၼႆၵေႃႈ 1688FS ၼႆၵေႃႈ တေဢႅတ်ႉလၢႆးသိၼ်သႄၶဝ်ႈမႃးလႆႈၶႃႈ။ သူတ်ႇၶႃႈ။ ဢဝ်လႃႈၶႃႈ ႁဝ်းသိၼ်သႄၵေႃႈ မိူဝ်ႈၼႆႉၵေႃႈ တဵမ်ထူၼ်ႈယဝ်ႉၼႆလႄႈ ႁဝ်းသိၼ်သႄ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇႁႃႉ တီႈပႂ်ႉပၼ်ႁႅင်းၸႂ်သိၼ်သႄ ၵူႈၶမ်ႈၶမ်ႈၼႆၵေႃႈ ယွၼ်းသူးတွင်းႁႂ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ မႃးၽုၵ်ႈထူပ်းၵၼ်ၼႃႇၶႃႈ။ ဢႃႇႁႃႉ လႃႈ ပေႃးပဵၼ် ပေႃးပဵၼ်ပီႈၼွင်ႉၵၼ်။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁဝ်းၶႃႈတေမႃးဢဝ်တၢင်းႁူႉတွၼ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ပီႈၼွင်ႉၽူႈထွမ်ႇငိၼ်းၶဝ်ၵႂႃႇ ၵူႈဝၼ်းၵူႈဝၼ်းယူႇၶႃႈ။ ၵေႃႈမိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ႁဝ်းၶႃႈယွၼ်းလိုဝ်ႈၵႃႈၼႆႉၵွၼ်ႇ။ ႁဝ်းၶႃႈတေၽၢၵ်ႇမၢႆၽူင်းဝႆႉ ပေႃးမီးသင်ၵေႃႈထၢမ်ႁဝ်းၶႃႈ ထူဝ်းမႃးထၢမ်ႁဝ်းၶႃႈလႆႈ ၵူႈလွင်ႈၵူႈမဵဝ်းၶႃႈ။ ထူဝ်းမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ မၢႆၽူင်းၶဝ် သြႃႇၶူးမိူင်းလီ 088-789-1968 ၶႃႈ။ 088-789-1968 ၶႃႈၼေႃႈ။ ပေႃးမီးသင်ၵေႃႈ ထူဝ်းၶဝ်ႈမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။